ၼႆႉပဵၼ်မိူင်းသင်ၼေႃႈ ၼွင်ႉယိင်းဢိူၺ်း ပိူၼ်ႈမႃးၸွႆႈမႃးသိူဝ်းၼေႃႈ ၼွင်ႉယိင်းဢိူၺ်း။ ၼႆၶႃႈ ပီႈၼႆႉ ၼႆႉပိူၼ်ႈႁွင်ႉၶိုဝ်းဝႃႈ ၸိုင်ႈတႆးမိူင်းၶမ်းလႃႈသဵဝ်ႈ ဝၢၼ်ႈပဵင်း ဢၼ်ပဵၼ်ယိဝ်ႉပဵၼ်ဝဵင်းသေလႄႈ ၸိုင်ႈတႆးမိူင်းၼႆႉ ပတ်းပိုၼ်ႉၼႆႉ တီႈဝဵင်းတူင်ႇဝဵင်းၶမ်းလႃႈသဵဝ်ႈၼႆႉ တေသိုပ်ႇပိုတ်ႇထၢင်ႇ ပိူၼ်ႈၵႃႈဝႃႈ တီႈၶဝ်သမ်ႉ လုၵ်ႉတၢင်းလႂ် ပႆတၢင်းလႂ်သေလႄႈ လႆႈမႃးႁွတ်ႈ ၸိုင်ႈတႆးမိူင်းၶမ်းလႃႈသဵဝ်ႈၼႆႉၶႃႈၼႃႇ ပီႈ။ ဢေႃႈ ၼႆ ပီႈၶဝ်ၵေႃႈၼႆႉ မိူဝ်ႈယၢမ်းဢၼ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈဝႃႈ လႆႈၽၢၵ်ႇဝၢၼ်ႈၽၢၵ်ႇမိူင်း ဢၼ်တေလႆႈယၢၼ်မႃးၼႆႉ ၶဝ်ႈထဵင်ၶဝ်ႈပႃႇ ဝၢင်းတီႈၵေႃႈၵႂႃႇ ၶဝ်ႈဝႆႉၶဝ်ႈလွႆၼႆႉ ဢမ်ႇႁူႉၸၵ်း တၢင်းတူၵ်းတၢင်းဢွၵ်ႇသေလႄႈၼႆႉ လႆႈမႃးႁွတ်ႈထိုင် ၼႂ်းတြႃးတီႈဝဵင်းၶမ်းလႃႈသဵဝ်ႈၼႆႉ ၼင်ႇႁိုဝ်ပေႃးတေလႆႈႁူႉၸၵ်းၼႆၼႃႇ ၼွင်ႉယိင်းၼႆႉ ၵမ်းပီႈတေထၢမ်တူၺ်းၼွင်ႉ ႁႂ်ႈၼွင်ႉပႆတွပ်ႇပၼ်သေၵမ်းၼႃႇ ၼွင်ႉယိင်း။ ဢၼ်ပီႈၼႆႉ ဢၼ်ဢမ်ႇႁူႉၼၼ်ႉ ယႃႇႁႂ်ႈပႃးၵၼ်လူႉတၢင်းမိူင်းၼႆႉ ဢၼ်ဢမ်ႇပႆႇႁိူဝ်ႈပႆႇႁိူင်းၼၼ်ႉ ႁဝ်းၶႃႈ ၵုမ်းၵႅမ်ထႅမ်ၸွႆႈၵၼ် ၼင်ႇႁိုဝ်ပေႃးတေယိူဝ်ႈႁိူင်းပိူင်းသႂ် ၼင်ႇႁိုဝ်ပေႃးတေႁူႉတၢင်းၵႂႃႇတၢင်းပႆ ဢၼ်ဝႃႈၼၼ်ႉၼႆႉ တီႈၼၼ်ႉ ဢၼ်တီႈပႆႇပွင်ႇလႅင်းၵၢၼ်တူၺ်းၼၼ်ႉၼႆႉ ထၢမ်ၼွင်ႉမႃးၶႃႈလႄႈ တီႈ ၼႆႉၶႃႈ ၼွင်ႉပႆႇထွမ်ႇၼႃႇ။ ပႆႇထွမ်ႇယူႇၶႃႈ။ ၼႆႉၼႆႉ ယိင်းဢိူၺ်း ႁဝ်းတေမႃးထိုင် ဢၵျွင်းဝႃႈ တီႈၼႂ်းလႃႈသဵဝ်ႈ မိူင်းၶမ်း ၵူၼ်းၸိုၼ်ႈဝၼ်းၶိုၼ်ႈပီၼႆႉ ပေႃးသႂ်ႇၸၢင်ႈငၢၼ်း ႁဝ်းတေမိူၼ်ၸိၵ်းယႃႈယွၼ်းလူင်း ၸူးၸိၵ်းၵူႈဝႆႉၸွင်ႇၵဝ်ႇ မႃးႁူပ်ႉယႃႈသဝ်းလၢင်းၼွၼ်းၵွၼ်ႇ လီလွင်ႈ သိူဝ်းဝႃႈသိူဝ်းယဝ်ႉၼေႃႈ ယိင်းႁႂ်ႈလႆႈပီပႆၵႃႈတႆး ပီသူတႄႉ ပႃႇတူင်ႇပႃႇတၢၼ်ႇ ပႃႇႁူဝ်ၸမ်ႁိုဝ်ႁူႉတၢင်း ႁွင်ႇသိူဝ်တၢင်းတၢင်း ၼႆႉၼႆႉ ၼွင်ႉၼႆႉ ၵွပ်ႈပိူဝ်ႈၼၼ် တဵၼ်းၼင်ႇဝႃႈ ၵၢၼ်ပီႈၸူဝ်ႈပႆၵေႃႈ ၶၢဝ်းတၢင်းၵေႃႈ ယဵပ်ႇယၢမ်းဝၢင်းႁႃၵျူဝ်ႇ ဢွင်ႇသေလႄႈ ပေႃးလႆႈမႃးဝႃႈ ထိုင်ပူၼ်ႉဝဵင်းတႃႇယၢမ်း မႃးၶိုၼ်ႈသီႇပေႃႉ ဢမ်ႇသမ်ႉမႃးပွင်ႇၵႅဝ်ႈ တီႈဝဵင်းၶမ်းၼႆႉ ယိင်းသၢဝ်သၢဝ်ၼႆႉမၼ်း ၵႅၼ်ႇသႅၼ်ဝႃႈမၼ်းၼၢင်း။ ၼႆႉၼႆႉ ၼွင်ႉဢိူၺ်း တၢင်းပီႈမႃးတႄႉ တူၺ်းတီႈပုၼ်ႉလႄႈ တီႈပႃႇယိူဝ်ႈၼႃႈၶႃႈ ၵေႃႈဝႃႈမႆႈယွမ်းတူၼ်ပၢၵ်ႇၵေႃႈ ႁဝ်းတႄႉပဵၼ်ယဵပ်ႇတွင်းၼေႃႇ တႆးသင်ႇသူပီႈလၢတ်ႈယႃႇမႃးထိုင်ၼႆဢေႃႈ။ ၼႆႉၼႆႉ ၼႂ်းတၢင်းတူၵ်းၼႆႉ ၸင်ႇဝႃႈပဵၼ်ၵႂၢမ်းဝႆႉလူင်သုင်သုင် ၼွင်ႉဢိူၺ်း ႁူဝ်ၼႂ်းပွင်ႇတၢင်းလႂ် မၼ်းၵႆႉယိၼ်းတွၼ်း တၢင်းႁွင်ႇၼႆႉ ပေႃးသႂ်ႇၸွမ်းၼႃႈမိူင်းတႆး ၸိုင်ႈၸွမ်းၵႂၢမ်း ၽၢႆႇဢွင်ႇၽၢႆႇၸၢၼ်းၵေႃႈၼေႃႈ ၼႃႈလုၵ်ႈၵႃႈ တၢင်းၼမ်ၵႂၢမ်းမိူင်းၼႆႉ ယိင်းၶဝ်ၼႆႉ မၼ်းၸိုဝ်ႈဝႃႈမဵဝ်းႁိုဝ်ၼေႃႈ။ တႃႇဝႃႈ ၸႂ်လႆႈမီးတီႈလိူဝ် ၸႂ်မီးၶိုၼ်းၼၼ်ႉ ၶၢဝ်းလိူဝ်ၼႆႉ ယိင်းယင်းၼႆႉ ၸဝ်ႈပေႃႈၶႂ်ႈလိူဝ် ၵႅပ်ႈသူတီႈဢိူဝ်ႈၼႆႉ။ ၵူဝ်သမ်ႉပေႃႈၼၢင်းၼႆႉ ၼၢင်းၽႃႉ ၵူဝ်ပေႃႈၼၢင်းဝႃႈ ႁၢင်ႈတီႈၵူၼ်းၽၢၼ်ၵႃႈမႃးၵေႃႈ ယူႇၸမ်တဵမ်ပၢၵ်ႇၵေႃႈ ယိင်းဢိူဝ်ႈ တဵဝ်းမႃး သမ်ႉမႃးယူႇႁိူၼ်းထဵင်သင် ၵူဝ်ပေႃႈၼၢင်းၼႆႉ ၼၢင်းဝႃႈ မိူဝ်းလၵ်းၽွၼ်းမၼ်း ၸႂ်တူၵ်းၽၢင်ၼႆၼႃႇၼေႃႈ။ သဝၢတ်ႇဒီးၶႃႈ ၼႆႉပီႈၼႆႉ ပေႃးၶဝ်ပဵၼ် မၢဝ်ႇတႆးလႄႈ ယိင်းသၢဝ်တႆးၼႆႉ ပီႈဢိူၺ်း ၵူၼ်းမိူင်းတႆးႁဝ်းၼႆႉ မေႃႁၵ်ႉၵၼ်ၶႃႈ ပီႈဢိူၺ်း ဢမ်ႇပွႆႇႁႂ်ႈပဵၼ်ၸိူင်ႉၼၼ်ၶႃႈ။ ပဵၼ်ယၢင်ႇၼႆ ၼၼ်ႉလႄႈ ပေႃးၼၢင်းဝႃႈ ၸိူင်ႉၼၼ်ၵေႃႈ ၸွမ်းလွင်ႈၸွမ်းလၢင်းမႃး ဝႃႈထိုင်မိူင်းၵၢင်ၵေႃႉတႆးသဝ်းသဝ်း လဝ်ႈယိင်းလဝ်ႈလီငႃးၶိုၼ်း ပေႃးဝႃႈထိုင်မႃးမိူင်းယၢင်းငိုၼ်းၼႆၵေႃႈ ၵူဝ်ယိင်းပျေႃႇသမ်ႉဢမ်ႇမႃး ၵႂႃႇပျေႃႇလႄႇ ပေႃးၼၼ်ႉ သဵဝ်ႈထမၼ်း သဵဝ်ႈၼမ်ႉမၼ်း ၵႃႈၵူၼ်းၼမ်။ ၵေႃႈၶိုၼ်း ငိုၼ်းၵေႃႈၶဝ်ႈၶွၼ်ႇ တွၼ်ႈတီႈၼွင်ႉသၢဝ်တႄႉလမ် ၶႅင်ၶႃႈ ၸိူင်ႉၼၼ်ၵေႃႈ ၵႅၼ်ႇၵႅၼ်ႇ ပေႃးၶပ်ႉတမ်မႃး ၸၢမ်ႇမႃး လမ်ၸဝ်ႈတီႈသႃႇ ၼႂ်းဝၼ်းၼႃႈ ထိုင်မိူင်းမႃးယိင်းယဝ်ႉသေလႄႈ ၼႆႉၵေႃႈ ႁႃတီႈႁိူဝ်း ၼိုင်ႈၸႂ်ၼိုင်ႈၶိုၼ်း ၼိုင်ႈၶၢဝ်းၵေႃႈ မၼ်းယၢပ်ႇတႄႉၵူၼ်းဢႃႇလႃႇ။ မႃးႁွတ်ႈထိုင်တီႈမိူင်းၼႆႉသေ ယိင်းဢိူဝ်ႈ ၶိုၼ်းတႅင်ႇတွပ်ႇမႅၼ်ႈပၼ်တီႈသူဝႃႈ တီႈၼႆႈပဵၼ်ၵွင်ႈတႃႇတၢင်းၵႂႃႇ ဢမ်ႇၼၼ်ၵေႃႈ ပဵၼ်တီႈႁဝ်း ႁိုဝ်သဝ်းၼႆႉ ၵႄႈၵႃႈၶိုၼ်း ၵေႃႈၵႃႈႁွမ်ယိင်း တွင်းၶိုၼ်းမွၵ်ႇပၼ်တီႈၵမ်းသွင်ၼႆႉဢေႃႈ။ ဢေႃႈ ၼႆႉၵေႃႈ တွင်းဝႃႈ တီႈၵေႃႈ ၸူမ်းၸူမ်းသိူဝ်းသိူဝ်းလႄႈ မႃးႁူပ်ႉၺႃးသၢဝ်တႆး ဢၼ်ပဵၼ်ၶမ်းၼႃႇသဵဝ်ႈ ၸႂ်လႄႈ ၼႆႉ တွင်းဝႃႈ ပိူၼ်ႈႁၢင်ႈလီထၢၼ်ႇၼၼ်ႉၼေႃႈ။ ၼႆႉႁဝ်းၵေႃႈ ယူႇၼႂ်းထိူၼ်ႇၼႂ်းပႃႇ တၢင်းၵႂႃႇၵေႃႈ ပဵၼ်ႁူၵ်းပဵၼ်ၼၢၼ်း တေထၢမ်ၵေႃႈ ဢမ်ႇမီးဝၢၼ်ႈၵူၼ်းသေလႄႈ လႆႈမႃးႁူပ်ႉၺႃးၼႂ်းသၢဝ်တႆး ယိင်းၵေႃႉၼိုင်ႈၼႆႉ တွင်းဝႃႈ ၸိုဝ်ႈဢမ်ႇၸိုဝ်ႈၵေႃႈ ဢမ်ႇႁူႉၼေႃႈ။ ၼႆႉ ၼင်ႇယိင်းဢိူၺ်း ၼႆႉ ၼင်ႇႁိုဝ်ၵေႃႈ တေလႆႈႁူႉတၢင်းတူၵ်းတၢင်းဢွၵ်ႇ လႆႈမႃးဝႃႈ ထိုင်ဝဵင်းၼွင်ႉယိင်းၶဝ် ၸွင်ႇသဝ်းၼၼ်ႉၼႆႉ တွင်းဝႃႈ မၼ်းၸဝ်ႈ ဝႃႈၸဝ်ႈၼႆႉ ႁႃတၢင်းမိူဝ်း လုၵ်ႉလုၵ်ႉၵေႃႈ ဢမ်ႇထိုင်လူၺ်ႈ ဢၼ်ၼၼ်ႉ ၸိူဝ်းတၢင်းၼႆႉ ပဵၼ်လႆႈ မႅၼ်ႈသေတႄႉ သမ်ႉသၢင်ႈသင်ထၢင်ႇတေႃႇလႆႈ ႁူႉၸၵ်းၸိုဝ်ႈမၵ်းၸၵ်းသဵင်ဢၼ်သေလႄႈ ၼႆႉ ၼွင်ႉယိင်းၼႆႉ ၸႅင်ႈတေႃႇ ႁႂ်ႈပီႈၵေႃႈလႆႈ ၼၼ်ႉ မွၵ်ႇၵၼ်တီႈသေၵမ်းၼႆႉ ၼွင်ႉယိင်းၼႆႉ။ ဢေႃႈၶႃႈ ၼႆႉပီႈၼႆႉ တုၵ်ႉၵႃႈၼွင်ႉၵိူတ်ႇပဵၼ်ၵူၼ်း မွင်းပဵၼ်ႁၢင်ႈ မေႃယၢင်ႈမေႃပႆၼႆႉ ပီႈဢိူၺ်း လႆႈမႃးသၢင်ႈသဝ်းၼႂ်းသဵင်ႈတဵင်မိူင်းၶမ်းၼႃႇသဵဝ်ႈၼႆႉ ၸိုဝ်ႈၼွင်ႉယိင်းၶဝ်ၼႆႉ ႁွင်ႉဝႃႈ ယိင်းသႅင်လူင်ၼႆၶႃႈဢေႃႈ ပီႈဢိူၺ်း။ ဢေႃႈ ၸႂ်ႈယဝ်ႉ ၼႆႉ ယိင်းသႅင်လူင်ၼႆႉ ၼင်ႇႁိုဝ်ဝႃႈ ပီႈလႄႈၼွင်ႉ လႆႈမႃးႁူႉ ၸၵ်းၵၼ်တီႈ ပဵၼ်ၶမ်းၼိုင်ႈ ၶမ်းလႃႈသဵဝ်ႈၼႆႉ ၼင်ႇႁိုဝ်ၼွင်ႉယိင်းၵေႃႈၼႆႉ ပဵၼ်ယိင်းသၢဝ်တႆး ဢၼ်ၵေႃႉၼိုင်ႈၼႆႉ ဢၼ်တႄႉဝႃႈ ႁၢင်ႈလီႁၢင်ႈလဝ်းၼႆႉ ပီႈၵေႃႈ ဝႃႈပႆဝၢင်းလဝ်ႈၵၼ်သေလႄႈၼႆႉ မၼ်းလႆႈသၢင်ႈတေႃႇတၢင်း သၢင်ႈတေႃႇသေလႄႈ မႃးႁူပ်ႉၺႃးၼွင်ႉယိင်းၼႆႉ ၼင်ႇႁိုဝ်ၵေႃႈ တေလႆႈႁူႉၸၵ်းၵၼ်ၼႆႉ ပီႈၶႂ်ႈၼွင်ႉယိင်းၼၼ်ႉ ပီႈဝႃႈမႄႈၼႂ်းတၢင်းပႆ ဢၼ်ၼွင်ႉယိင်းဢိတ်းၼိုင်ႈၶႃႈဢေႃႈ ဝၼ်းၼႆႉၵေႃႈ ၶႃႈဢေႃႈ ပီႈၼႆႉ ၸွမ်းၼင်ႇတီႈမေႃလုၵ်ႉတီႈၵႆ ပႆတီႈယၢဝ်း တီႈပႆသေ ၸွမ်းၼင်ႇလွႆၶဵဝ်ၸွမ်းငဝ်းပုၼ်ႉၼႆႉ မႃးၼႆႉ မႃးတူၵ်းသိုင်ႇၼႂ်းမိူင်းၶမ်းလႃႈသဵဝ်ႈၼႆႉ ပီႈၵေႃႈ ယိၼ်းၸူမ်းယိၼ်းသိူဝ်း ၵေႃႈဢမ်ႇၶႂ်ႈႁၼ်တၢင်းမိူဝ်း ၽိူဝ်ႇသိုဝ်ႈဢမ်ႇၶႂ်ႈႁၼ်တၢင်းမိူဝ်းၵေႃႈ သမ်ႉပၼ်ႁူႉၸၵ်းတၢင်းတူၵ်းတၢင်းဢွၵ်ႇၵၼ်ဝႃႈၼၼ်ၼႆႉ ၼွင်ႉယိင်းသႅင်လူင်ၶဝ် ယူႇသိုင်ႇၼႂ်းမိူင်းၶမ်းလႃႈသဵဝ်ႈၼႆႉ တေမွၵ်ႇပၼ်ပီႈၸီႉၸီႉၶႃႈၼႃႈ ပီႈ ၶႃႈၼႃႈ ၸဝ်ႈမႄႈၼႆႉ။ သင်ဝႃႈၵမ်းၼႆႉ ၸႂ်ထွင်ႇၵေႃႈ ထွင်ႇဢဝ်လီလီ ၽႃႇသီႇၼုမ်ႇ ၼွင်ႉပီႈၸၢႆးတီႈၶႃႈ သေၵမ်းၵျေႃႇ သူင်ႇၵျေႃႇ တႃႇၼွၼ်းၼွၼ်းသႂ်ႇ။ သဝၢတ်ႇတီႇ မိူဝ်ႈၼႆႉ ပီႈၸဝ်ႈၵဝ်ႇၶႃႈ ၵႂႃႇၼႃႈ ဝဵင်းၶွင်ၼၢင်းယႄႇ မႂ်ႇမႂ်ႇသႂ်ႇ ၵူႈပဵၼ်တီႈ ၸၢင်ႈႁူႉၸၵ်းၽႂ်။ ဢေႃႈ ၸိူင်ႉၼႆၵေႃႈ သူပႆၵႂႃႇ ပိူင်ၵႂၢမ်းမီးၸဵမ် ၸၢင်ႈလႆႈ ဢွၼ်တီႈၽွႆး တီႈတီႈၽွႆး။ ၼႂ်းပီပီ ၼွင်ႉပီပီ ၽွႆးဝႃႈၼႃႇ ၽွႆးဝႃႈၼႃႇ ပရိၸၢင်ႇၼႃႇ ၸႃႉပီသၢဝ် သမ်ႉပႆႇတွင်း ဢဝ်ႁဝ်းၼွင်ႉတေလၢတ်ႈၼႃႇ လွႆးလွႆး။ ၶႃႈမႃးယူႇမႃးထႅင်ႈ ၵူႈပဵၼ်ပီၸဝ်ႈ ၵူႈယၢင်ႇၵႂႃႇတူၺ်းၼႃႈတႃ ထုင်ႉမိူဝ်းပၼ်တႃၼၼ်ႉ သူမိူဝ်း ပဵၼ်ဝိပၼ်ႇၼႃႇ ၼႃႈတၢင်း ႁွင်ႈ မွၵ်ႇဢွၼ်ႇၶႂၢင် သူပီႈတွၼ်ႈၼႃႈၵွၼ်ႇလႄႈ ပဵၼ်ဝိပၼ်ႇၼႃႇ တၢင်းႁွင်ႈ မွၵ်ႇဢွၼ်ႇၶႂၢင် သူပီႈတွၼ်ႈၼႃႈၵွၼ်ႇလႄႈၼႃႈၼေႃႈ။ သဝၢတ်ႇတီႇ ၶမ်းသၢင်ႇ ပီႈၼွင်ႉပီႈၸႂ်ၶူၺ်းဝႃႈ ပီႈတူၺ်းသေၶမ်း ပုၼ်ႈပီႈပဵၼ်သေၽႂ် ၵေႃႈယိင်းၼႆႉ ပီႈၶႂ်ႈႁူႉထႅင်ႈဝႃႈ တီႈလႂ်သမ်ႉ ဢၼ်တီႈႁဝ်းၶႃႈ ပီႈၼွင်ႉမႃးယဵမ်ႈၼႆႉၼၼ်ႉ ၼၼ်ႉၵေႃႈ ပေႃးတေဝႃႈ မီးသႅင်ၶဝ်ႈသဵၼ်ႈၶဝ်ႈသွၼ်ႉ တင်းလၢႆသေလႄႈၼႆ ဝႃႈႁိူၼ်းၵူၼ်းၵေႃႈ ၼမ်ၼႃႇၵူၼ်းတီႈၼႆ ပီႈတႄႉ ၶႂ်ႈႁူႉၸၵ်းဝႃႈ ႁဝ်းပီႈၼွင်ႉတေၵႂႃႇၼၼ်ႉၼႆ တေၵႂႃႇတၢင်းၵႃးၼႆၵေႃႈ ပီႈသမ်ႉပႃးလေႃႉမႃးၼႃႇ ၼွင်ႉယိင်းဝႃႈ ပဵၼ်လေႃႉမႃးၼႃႇ ၽိူဝ်ႇပီႈၶီႇလူင်းမႃးႁႂ်ႈလႆႈမႃး လေႃႉမၼ်းၵေႃႈဢမ်ႇလီၼႃႇၼေႃႈ။ ၶႃဝူဝ်းပီႈၼႆႉ ၵပ်းဝူဝ်းပီႈၵေႃႈ ၽႅဝ်မိူင်းၶမ်းလႃႈသဵဝ်ႈၼႃႇယိင်း။ ဝူဝ်းပီႈၼႆႉ ပေႃးလႆႈပႅၵ်ႇမတ်ႉၵွင်ႈမႃး ဝၢင်းတၢင်းဝၢင်းၽိူင်း ဢဝ်ၽႆးၵုတ်ႇထၢင်ၼႆႉ မၢင်တီႈၵေႃႈ ထိုင်မႃးထိုင်ၼႆႉ ႁိုဝ်ဝႃႈ ႁိုဝ် ၼွင်ႉဝူဝ်းမႃးၶႅပ်းလေႃႉၵေႃႈ ပဵၼ်မၼ်းလႆႈလေႃႉပႅတ်ႈၼၼ်ႉၼႃႇ။ ၼင်ႈထိုင်ဝႃႈ ၼင်ႈထိုင်ႁိုဝ် ၼင်ႈထိုင်ၼႆၵေႃႈ မိူဝ်ႈပီႈဢွၵ်ႇမႃးလႆႈ ပေႃးပႆႇပေႃးႁိုင်ၵွၼ်ႇၼေႃႈ ဢွၵ်ႇမႃးၵေႃႈ မိူဝ်ႈၶၢဝ်းယၢမ်း 3 မူင်းပၢႆ 3 ၶိုင်ႈၼေႃႈ။ မိူဝ်ႈပီႈမႃးထိုင်ၼၼ်ႉ 4 မူင်းၶိုင်ႈပၢႆ 45 မိၼိတ်ႉ ထီႇမိၼိတ်ႉၼႆႉၵေႃႈ မႃးထိုင်ၼၼ်ႉ မၼ်းၶၢဝ်ႇဝႃႈ ပီႈၵေႃႈ ပေႃးၸၢင်ႈပႆဢႃႈၼႃႇ။ တင်းပီႈတင်းမူး ၸူဝ်းၵၼ်မႃးၼႆႉၵေႃႈ မႃးပၢင်းယၢမ်းၼွင်ႉယိင်းၼႆႉ မႃးၶူပ်းၺႃးၼႆႉၵေႃႈ ၵေႃႈမၼ်းၵေႃႈ ပီႈယၢမ်းလွတ်ႈၼႆႉ တႃႇႁႃၶိုၼ်းၼႃႇ ၼွင်ႉယိင်းၼႆႉ ၼွင်ႉယိင်း ၼွင်ႉယိင်း ၶွင်တၢင်ႇမိူဝ်းၶိုၼ်းၼႃႇ ၵမ်းၼႆႉ ပေႃးတၢင်ႇမိူဝ်းၵေႃႈၼႆႉ ပေႃးပီႈတၢင်ႇမိူဝ်းၶိုၼ်းၼႆႉၵေႃႈ မိူဝ်းၸွမ်းၼွင်ႉယိင်းၵေႃႈၶႃႈၼႆႉ။ ၸွမ်းမႃး ၸွမ်းမႃး ၵေႃႈတေလႆႈၵီႈပေႃးယဝ်ႉ မႃးမွၵ်ႇၵူႈဝႃႈၼေႃႈ။ ပေႃႈမႄႈပိူၼ်ႈႁူႉတႄႉ ၵဵင်ႇၶႄႇပၼ်ဝႃႈ ၸၢႆးသင်ႇလမ်သဝ်း လုၵ်ႉမိူင်းၽင်ႇလႆမႃး ဝၢင်းၵေႃႈ ၵႃႈလမ်သဝ်း ၼင်ႇၵူၼ်းၵႃႉမိူင်းၵႆ ပေႃးတေပႆႁိုင်ၵူႈဝႃႈ တီႈၼၼ်ႈတီႈဢၼ်ပိူၼ်ႈၼၼ်ႉၼႆႉ ၽူႈၼၢင်းၶမ်း ၵမ်ၶိုၼ်းဝႆႉသေလႄႈၼႆ ပေႃးတေၵႂႃႇၵေႃႈသမ်ႉၸၢင်ႈ ပေႃးတေယၢင်ႈၵေႃႈသမ်ႉၽႅဝ် သမ်ႉလႆႈမႃးတူၵ်းၵၼ် ထိုင်ၶိုၼ်းမိူင်းၶမ်းၼႃႈသဵဝ်ႈ သမ်ႉမႃးႁူပ်ႉၺႃးၼွင်ႉယိင်းၵူၼ်းႁၢင်ႈလီသေၼၼ်ႉၼႃႇ။ ပေႃးတေလႆႈဝႃႈ ၽူႈၸႂ်လႆႈသဵင်ဝႃႈ ၼႆဝႃႈ ၼႆၸႃႉၸႃႉ ၵူၺ်းတီႈၽူႈၸႂ်လႆႈၵဝ်ႇဝႃႈ ၸႂ်ၼႆဝႃႈ ၽူႈၸႂ်လႆႈၵဝ်ႇယင်းဝႃႈ ပေႃႈၼၢင်းမႄႈၼၢင်း မၼ်းသမ်ႉယူႇၼႂ်းယိူင်းၼႂ်းဝဵင်းသေ ၶဝ်ဢမ်ႇၵိၼ်တၢၼ်ႇယဝ်ႉၼေႃႈ ၼႆပဵၼ်ၵူၼ်းၸဝ်ႈႁႆႈၸဝ်ႈၼႃးသေၼႆ တၢင်းပီႈယူႇထၢၼ်ႇပီႈသၢင်ႈၼႆၵေႃႈၼေႃႈ လွႆလိၼ်လွႆၽႃလွႆၼႃ ၵုင်းၵွင်း မီးသဵင်ဢီႇၵၢင်ႇ ယိင်းတွၼ်းႁူၼ်ႈမေႃး တွင်ႉလွၼ်ႉႁူၼ်ႈပၼ်း မိူဝ်ႈဝၼ်းၼႆႉ ပီႈလႆႈငိၼ်းသဵင်တွင်ႉလွၼ်ႉၼႆ ၸႂ်ပီႈၼႆႉ ၶေႃးၵေႃႈၶူမ်လူင်းၵႂႃႇၼႆ သဵင်တွင်ႉလွၼ်ႉ ႁွင်ႉမေႃးတူႈတူႈ တူႈတူႈ လႄႈ ၼွင်ႉၶမ်းလႃႈသေ လႄႈ ယင်းမီးၽႂ်ၼေႃႈ။ သဝၢတ်ႇတီႇၶႃႈၼႆႉ ပီႈၸွမ်းၼႃႈ ၼွင်ႉယိင်းသႅင်ၼုမ်ႇၶဝ် လႆႈယူႇသဵင်ႈတဵင်မိူင်းၶမ်းလႃႈသဵဝ်ႈပီႈ ၶဝ်ၵေႃႈပဵၼ်လုၵ်ႈတႆး ပီႈလူးသွင် ပီႈပဵၼ်တႆးၶႃႈ။ ပီႈပဵၼ်တႆးၶႃႈ ၼႆႉယိင်းၼႆႉၵေႃႈ တႆးယၢင်ႇပီႈ တႆးယူႇတၢင်းၽႅၼ်ႇပၢၵ်ႇၵေႃႈ မႆႈၼေႃႈ ယၢင်ႇၼေႃႈ မႆႈၵႆၵၼ် ၼႆႉၵေႃႈဝႃႈ ႁဝ်းပဵၼ်တႆးသၢမ်ဝၢၼ်ႈ သၢမ်ဝၢၼ်ႈသၢမ်လႅင်းၼႆႉ ႁဝ်းပဵၼ်တႆးၸၢတ်ႈသႅင် ႁၵ်ႉၶိူဝ်းပိူၼ်ႈၼႆႉ ၼၼ်ႉယိင်းၼႆႉၵေႃႈ ၼၼ်ႉၼႆႉ ပေႃးတဵမ်လႆႈၵေႃႈ ႁၵ်ႉၶိူဝ်းပိူၼ်ႈၼႆႉ ပီႈၵေႃႈၶတ်းၸႂ်မႃးၸိူင်ႉၼၼ်ၼႆႉ ၵေႃႈလႆႈႁၵ်ႉၶိူဝ်းတႆးၼၼ်ႉၼႆႉ ပီႈမႃးႁူပ်ႉၺႃးၼွင်ႉယိင်းၵၼ်ၼႆႉတႄႉ ပီႈတေၶႂ်ႈလၢတ်ႈၵႂၢမ်းမၼ်းပၼ်ၼွင်ႉယိင်းၶေႃႈၼိုင်ႈဝႃႈ တီႈဢၼ်ပီႈသၢဝ်းပီႈလႆႈယူႇၼၼ်ႉၼႆႉ ၼွင်ႉယိင်း ပႃႇမႆႉသႂ်ႇ ပႃႇမႆႉပူၵ်ႇ မႆႉပေႃႉ မႆႉၶေႃႉ မႆႉပီး တီႈဢၼ်ပီႈမီးၼၼ်ႉ သမ်ႉပဵၼ်မၢၵ်ႇႁိၼ်မၢၵ်ႇၽႃ လွႆၼႃၵုင်းၵွင်း မုင်ႈမွင်းႁွတ်ႈထိုင်ၼႂ်းဝဵင်းၼႂ်းဝဵင်းၼႆႉ ၶဵင်ႇၶႄႇၵႂႃႇ တေႃႇသူႇပီႈၼၼ်ႉ ပီႈလႆႈၼွင်ႉလႆႈမိူၼ်ၽႃႉၶဵဝ်လႅၼ်လိၼ်မိူင်း ၼၼ်ႉၵေႃႈ ပေႃးၼမ်ႉယၢတ်ႇမၼ်း တင်ႈၵဵဝ်ႇၶိုၼ်း ၼၼ်ႉၸင်ႇယႃႉသူႇယဝ်ႉၼေႃႈ ၸွမ်းၼႆၼႃႇ။ ၼႂ်းပီၼႆႉ တွၼ်ႈတႃႇဝႃႈ ပီႈပဵၼ်တႆးသၢၵ်ႈႁူၺ်ႈသၢၵ်ႈၽွင်ႈ ဢၼ်ဝႃႈၼၼ်ႉၼႆႉ ၼွင်ႉယိင်းၶဝ်သမ်ႉဝႃႈ သူၵိူတ်ႇၽွင်ႈမႃး ႁၼ်ၼႃႈမိူင်းၵူၼ်းၼႆႉ လႆႈယူႇၼႂ်းၼိဝ်ႉၼႂ်းဝဵင်း ဢၼ်ဝႃႈၼၼ်ႉၼႆႉ ပေႃးပီႈမီးၼမ်ႉၸႂ်ႁၵ်ႉၶိူဝ်းတႆး ၼွင်ႉၵေႃႈမီးၼမ်ႉၸႂ်ႁၵ်ႉၶိူဝ်းတႆးၼႆႉ လွင်ႈသၼ်ႇဝႃႈ ပဵၼ်ၵူၼ်းဝၢၼ်ႈၼွၵ်ႈသွၵ်ႈထိူၼ်ႇ လႄႈ ပဵၼ်ၵူၼ်းၼႂ်းၼိဝ်ႉၼႂ်းဝဵင်းၼႆႉ ၼွင်ႉယိင်းသၢဝ်တႆးၶဝ်ၵေႃႈ မေႃၸႅၵ်ႇၽေၸိူင်ႉၼၼ်ၶႃႈ ပီႈဢိူၺ်း။ သင်ၵႃႈႁႂ်ႈပီႈမေႃႁၵ်ႉၶိူဝ်းတႆး မေႃႁၵ်ႉပီႈငႄႈတႆး မေႃႁၵ်ႉပေႃႈမႄႈၸိူဝ်ႉၶိူဝ်းတႆးႁဝ်းၼႆႉၼႆႉ ပေႃးပီႈမီးၼမ်ႉၸႂ်ၸိူင်ႉၼၼ်ၵေႃႈၼႆႉ တွၼ်ႈတႃႇၼွင်ႉယိင်းသႅင်ၼုမ်ႇၶဝ်ၵေႃႈ ပဵၼ်ဢၼ်ယိၼ်းၸူမ်းႁၵ်ႉႁူမ်ၸူမ်းတွၼ်း ၵေႃႈပဵၼ်ပီႈမၢဝ်ႇတႆးယူႇၶႃႈ ပီႈဢိူၺ်း။ ၸွမ်းယဝ်ႉ ၼွင်ႉယိင်းဢိူၺ်း ၵႃႈၵႃႈ ယႃႇပေမေႃႁႅင်းၵူဝ်ၵူၼ်းယိင်းၼႃႇ ပီႈတေလၢတ်ႈၼႆႉ ပီႈၼႆႉ ၸႂ်ၵူၼ်းၼႃႇ ၵူၼ်းၼႆႉ မၼ်းပီႈၶၢႆၶဝ်ႈၶဵဝ် မိူဝ်ႈသိုၼ်းၸေႃးၼႆႉ ပီႈဢမ်ႇသဵင်ႈၼႆႉ ၵိုတ်းမႃးဢဝ်ၽေ ပီႈၵေႃႈ ၶတ်းၸႂ်မႃးၼႆႉ တႄႉဝႃႈ ၼွင်ႉယိင်းၼႆႉ ၶႂ်ႈမႃးႁွတ်ႈထိုင်မိူင်းၼွင်ႉယိင်းၶႃႈၼႃႇ ပီႈၵေႃႈ ၼွၼ်းၽၼ်ထိုင်ၼွင်ႉယိင်း ၵူႈဝႃႈ မိူဝ်ႈသိုၼ်းၼႆႉ ပီႈမႃးၼႆႉ ပီႈမႃးၼွၼ်းၽၼ်ၼႆႉ ၸွင်ႇဝႃႈ ႁၢင်ႈလီႁၢင်ႈလဝ်ႈ မၼ်းပီႈ ၺႃးၼႂ်းၽၼ်ၼၼ်ႉၼႃႇ ပီႈၵေႃႈ ၸၢင်ႈႁဵတ်းၼႆႉ တႃႇတေမႃးၵႃႈၵႃႈၵေႃႈ မီးသေလႃႈၼႆႉ ၶၢႆၶဝ်ႈၶဵဝ်ၸေႃးၼႆႉ မႃးပဵၼ်ၶဝ်ႈၶၢဝ်ဢႃႈ။ သေလႃႈ ပီႈၵေႃႈလႆႈမႃးႁွတ်ႈထိုင်ၼႃႇ ၽိူဝ်ႇမႃးႁွတ်ႈထိုင်ၼေႃႈ ၶွင်လႆႈမႃးၺႃးတႄႉ မႃးတွၼ်ႈၼႃႈတၢင်းၵၢင်ၸႂ် မုင်ႈမွင်းသုတ်းတွၼ်းၼႆႉ ၼွင်ႉယိင်း ၼႆၵႃႈဝႃႈၼႃႇ ပေႃးၼွင်ႉမိူဝ်းတၢင်းႁိူၼ်းတၢင်းယေးၼၼ်ႉ ပေႃးၼွင်ႉမႄႈၼွင်ႉထၢမ်မႃး ၼွင်ႉၵႂႃႇလႂ်မႃးၼႆ ၼွင်ႉၵွပ်ႇၶဝ်ဝႃႈ ၵႂႃႇတဵၵ်းၼမ်ႉမႃး ၼႆ ၵႂႃႇတဵၵ်းၼမ်ႉမႃးၼႆႉ ၵေႃႈၵႃႈၼွင်ႉၼႆႉ ပေႃးၵႆႉတဵၵ်းမၼ်းသၢမ်ပွၵ်ႈၼႃႇ ၵမ်းပိူၼ်ႈၼႆႉ ႁူႉဝႃႈ ပီႈၼွင်ႉမႃးလၵ်ႉၸဝ်ႈၵၼ် တီႈၸမ်ၼမ်ႉၼႆႉ မၼ်းသၢမ်ပွၵ်ႈလႄႈၼႆႉ ၼွင်ႉၼႆႉ ၶဝ်ၵႆႉမႃးလဵင်ႉဝူဝ်းလဵင်ႉၵႂၢႆးၼၼ်ႉၼႃႇ ၼၼ်ႉၼေႃႈ။ ပေႃးဝႃႈၼၼ် ၸဝ်ႈၵေႃႈ ၶဝ်ႁၼ်ၼၼ်ႉ ၼႆႉၵေႃႈ ပွၵ်ႈၼႆႉ ပေႃးလွႆမႆႈလွႆၶဝ် ဢဝ်လူင်း ပိူၼ်ႈၼႆႉၵေႃႈ ၵေႃႈဢမ်ႇႁူႉၼင်ႇၵဝ်ႇ ပီႈတေလႆႈၵိူတ်ႇဝႃႈ ႁဵၼ်းဝႃႈႁဵတ်းၵၢၼ်ၼၼ်ႉၼေႃႈ။ ပဵၼ်ၸိုဝ်ႈၵေႃႈ ယိင်းယိင်းသဝ်း ပႆႁဝ်းပီႈၸၢႆး တိူၼ်းၽၵ်းၶမ်း ဝၢၼ်ႇသေၵပ်းသေတႃ။ ၸဵဝ်းၶိုၼ်ႈပွင်ယူႇၼႃႇ ႁႂ်ႈၵႃႈပီႈႁဝ်းတႄႉ တေလႆႈယွၼ်းၽႃႈပၢင်ၵႃႈ ဝၼ်းႁႂ်ႈၵမ်မႃးလဵဝ် တူၺ်းယွၼ်ႉတူဝ်မႆႉၶိူဝ်း တဵမ်ပၢၵ်ႇတေႃႇၵႄႇ လုၵ်ႈပုင်ႇဢႃႇၶဵဝ်ၼၼ်ႉၼႆႉ ၼၼ်ႉၼႆႉ မၼ်းမႃးပီႈတဵၵ်းသၢမ်တေႃႇၼႆႉ တေလႆႈပႆယူႇၵေႃႈ 5-6 ဝၼ်းၼႆႉ 5-6 ၵေႃႈပႆယူႇၼႆႉ လႆႈပဵၼ်သင်ၼႃႇ တီႈၼႆႈလႆႈပႆၵၼ်ႁဝ်းၼႃႇ ပေႃးဝႃႈ ပေႃႈမႄႈၼွင်ႉထၢမ်ဝႃႈ ဢၢႆႈသၢမ် တီႈမႃးလႄႇ ၽယၵ်ႉၶႅၵ်ႇၼၼ်ႉၼႆႉ ၵႂႃႇလႆႈၼႃႇၼႆ ၼွင်ႉၵေႃႈဝႃႈ မၼ်းၵႂႃႇလႄႇတူၺ်း ထိုင်တိူင်းမိူင်းၵႆဝႃႈ မၼ်းပႆတၢင်းမႃးၶိုၼ်းၼႆ ဝႃႈၼႆဝႃႈ။ ပေႃးဝႃႈ မၼ်းၵႂႃႇမိူင်းထႆးၼႆ ၵမ်းပေႃးပီၵွၵ်ႈမႃးၶိုၼ်းၼႆ ပေႃးပီမွင်ၵေႃႉၼွင်ႉ ဢဝ်ပီၶိုၼ်းၼႆ ပဵၼ်ၵူၼ်းၼၼ်ႉလဵၵ်ႉ ၼႆဝႃႈ။ ပဵၼ်ၼႃႈတီႈၼႆႉ ၸိူင်ႉၼင်ႇပီတီႈၵၢၼ်ၵေႃႈ ၼွင်ႉၵေႃႈ ၶိုၼ်းယူႇၼႂ်းၸႂ် ပီတီႈၵၢၼ်မိူင်းၵႆမႃးၼၼ်ႉ ၵႆၵႂႃႇတၢင်းလႂ်ၵေႃႈ ၶႂ်ႈယဝ်ႉၶႃႈ ပီၼႆႉ။ သမ်ႉမႃးတူဝ်ၵႆၵေႃႈ ႁႂ်ႈၸႂ်ႁႃသွင်ၵေႃႉ ပီၼႆႉ ၼွင်ႉယူႇၸမ်ၵၼ်ဝၼ်းၼၼ်ႉ ၼွင်ႉတေၶိုၼ်းဢဝ်ၵေႃႈ သူၼ်ၸႂ်ၵႂၢမ်းၼၼ်ႉသေလႄႈ သမ်ႉတွၼ်ႈပၼ်ပီၼႆႉ ၶိုၼ်းဢဝ်ပႆၶႃႈ ပီ။ ၶွပ်ႈၶုၼ်းလႄႈ ၼွင်ႉၼႆႉ။ ၼႆႉတႄႉ ပီႈဢိူၺ်း ဢမ်ႇၵႂႃႇၵႂၢမ်းၸဝ်ႈ ပီႈၸဝ်ႈ ဢမႃႇယၢင်ႇၼႆႉၵေႃႈ ဢမႃႇယၢင်ႇ ဢမႃႇလႆႈ တီႈၼႆႈၶမ်းယႃႇပႆ သဵၼ်ႈတၢင်းၽိတ်း ၼွင်ႉယိင်း ယႃႇလိုမ်းပၼ်ၼမ်ႉပီႈၼႃႇ ဢူဝ်းၵၢတ်ႇၼႆႉ ၶေႃႈႁႅင်းၼႂ်းတၢင်းၼႆႉၼေႃႈ။ ၼႆႉပီႈဢိူၺ်း ၼႆႉသင်ၸိူဝ်ႉဝႃႈ ပီႈၵွၼ်ႇၵႂႃႇသေလႄႈ ၵႂႃႇၽႅဝ်ၸိၵ်းႁူၺ်ႈပၢႆလွႆ ယိၼ်းထွမ်ႇသဵင်ၼုၵ်ႉၼၢင်း ဢိၵ်ႇၼၢင်းၵွႆသေလႄႈ ၽွင်းႁိုဝ် လူမ်းဢွၼ်ႇၸႂ်ၸိူင်ႉၼႆ ၼွင်ႉၵေႃႈယွၼ်းၽၢၵ်ႇပၼ်ၼွင်ႉ ၵႃႈၼၼ်ႉသႂ်ႇသႂ်သေလႄႈ ၵူၺ်းၵႃႈဝႃႈ ၼႂ်းၽူႈဢၼ်ၼွင်ႉၽၢၵ်ႇမႃးပၼ်ပီႈၼႆႉၼႆႉ သင်ၼႆႉ ၵေႃႈယႃႇဢူၼ်ႈၼၼ်ႉ ၼွင်ႉၵေႃႈဢမ်ႇထၢမ်လႆႈယူႇ။ ၸိူင်ႉၼႆ ဢၼ်ၼႆႉၼႆႉ ပီႈၼႆႉ ၼွင်ႉလႆႈလၢတ်ႈၼႄ မၢႆၽူင်းၼွင်ႉၶႃႈၼႃႇ။ ဢေႃႈၶႃႈ။ ဢၼ်ပဵၼ် တူင်ႇၺႃႉ ၸီႇလူင်း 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 တူင်ႇၺႃႉ 10 တူဝ်ၼႃႇ မႃးၸွမ်းၼွင်ႉသၼိူဝ်ၶႃႈ။ ဢေႃႈ ပေႃးၼၼ် ပေႃးပီႈတေသိုပ်ႇမႃးၼႆၼေႃႈ ပႂ်ႉႁၵ်ႉၼႃႇ ပေႃးပီႈဝႃႈ ႁႃႈၵဝ်ၼႆၼေႃႈ လဵဝ်ၼႃႇ ပီႈဝႃႈၼၼ်ၼႃႇ။ ဢေႃႈၶႃႈ။ ပေႃးဝႃႈ ပီႈဝႃႈ ႁႃႈလူဝ်ႇၼႆ ပီႈဝႃႈ ပီႈၶႃႈၼႃႇ ၼွင်ႉတေဝႃႈ ၵမ်းၼွင်ႉၵေႃႈဝူၼ်ႉဝႃႈ ဢေႃႈၶႃႈ ပီႈလူင် မီးႁိူၼ်းပီႈလူင်ၵႂႃႇလဵင်ႉၵႂၢႆးၼႆ ၶိုၼ်းယၢပ်ႇၶႃႈလႄႈ ပီႈ ၵမ်းပီႈၸၢႆးၵႂႃႇလႄႇဝႃႈၼႆ။ ပေႃးၸိူင်ႉၼၼ် ပီႈယႃႇလိုမ်းမၢႆၽူင်းၼွင်ႉၶႃႈၼႃႇ။ လိုမ်းၼႃႇ ပေႃးပီႈၵႂႃႇၼႆ ပေႃးပီႈလႆႈငိုၼ်းၼႆ ပီႈမႃးႁွင်ႉႁႃၼွင်ႉၶိုၼ်းၼႃႇ။ ဢေႃႈၶႃႈ။ ထိုင်ဝႃႈ ပေႃးဝႃႈပီႈၵႂႃႇမႃးထိုင်ၼႆၼွင်ႉၼႃႇ ပိူၼ်ႈၶႂ်ႈၵဝ်းၵဝ်း ပိူၼ်ႈၶႂ်ႈယၢမ်းၸႃႉ ၼွႆႉထၢင်ႇၵၢၼ်ပိူၼ်ႈၼႃႇ။ ၵူၼ်းၸၢႆးၼႂ်းဝၢၼ်ႈၼၼ်ႉ ပိူၼ်ႈတေဢဝ်ၵႃးဢဝ်ၼၼ်ႉမႃးဢၢပ်ႈပၼ်ၼွင်ႉၼွင်ႉယႂ်ႇတူၺ်းၼႃႇ။ ၶေႃႈသွၼ်ၵေႃႈ ပၼ်ယၢင်ႇၼွင်ႉၼႃႇ။ ပီႈဢိူၺ်း လွင်ႈၼၼ်ႉတႄႉ တမ်းၸႂ်ၶႃႈလႄႈ။ တွၼ်ႈတႃႇၼွင်ႉယိင်းသူၼ်ၼုမ်ႇၶဝ် ပဵၼ်သၢဝ်တႆးၼိုင်ႈၵေႃႉၼႆႉၼႆႉ တွၼ်ႈတႃႇပိူၼ်ႈတေဢဝ်ငိုၼ်းမႃး ၵမ်းဢဝ်ၶမ်းမႃးၼႆႉ ဢဝ်လူတ်ႉဢဝ်ၵႃးမႃးသိုဝ်ႉၼႆလႄႈ သိုဝ်ႉဢဝ်သၢႆပၢၼ်ၼွင်ႉယိင်းသူၼ်ၼုမ်ႇ ၽၢတ်ႇယၢၼ်ပီႈၼႆႉၼႆႉ ဢမ်ႇႁၼ်တၢင်းၼမ်ၶႃႈပီႈ။ ၸွင်ႇၼွင်ႉယိင်းၼႆႉ ႁႂ်ႈပီႈပေႃးတေလႆႈမီးၶေႃႈမၼ်ႈၵႅၼ်ႇၸႂ်ၼႆ ဢၼ်ဝႃႈႁၵ်ႉၵၼ်ၼႆႉၼႆ ၼွင်ႉဢိူၺ်း ႁႂ်ႈႁၵ်ႉပႅင်းမိူၼ်ၼင်ႇ လၢမ်းမႆႉၵၼ် သၢင်ႇတႃၵေႃႈ ယႃႇႁႂ်ႈမၼ်းပဵၼ်ယဵင်ႈၶႅင်ႇသေ ႁႂ်ႈႁၵ်ႉၵၼ်လၢဝ်ၵၢင်ၶႃႈၼႆႉ ႁႂ်ႈၶိုၼ်းဝႆႉၵပ်းမိူင်းၼႆႉ ၼွင်ႉဢိူၺ်းၼႆႉ ႁၵ်ႉၵၼ်ၼႆႉ ႁႂ်ႈပေႃးယႃႇပေၵိူင်ႇ ၶိုၼ်းဝႆႉၵပ်းၸူၵ်ႈၵပ်းပၢင်ၼႆႉ ၼွင်ႉဢိူၺ်း ၼၼ်ႉၵေႃႈ ပေႃးဝႃႈ တႃႇတီႈၵူၼ်းၽၢၼ်တႄႉ ႁႃငိုၼ်းၼၼ်ႉတႄႉ ပဵၼ်တီႈၵူၼ်းၽၢၼ်ၼႆႉ ပေႃးဝႃႈ ၵွင်ႉပႃႇၵေႃႈဢမ်ႇႁူႉ ဢမ်ႇလူႉၵေႃႈဢမ်ႇႁၼ် ဢမ်ႇပဵၼ်ၵေႃႈဢမ်ႇမႃးၼႆ ႁႂ်ႈဢၼ်ပီႈတေၵႂႃႇၼၼ်ႉ ၵႆထၢၼ်ႇၼႆၵေႃႈ ပီႈတေၸၢင်ႈၸႂ်ၵၢၼ်ၵူၼ်းၶိုၼ်းၼႃႇ ၼႆၵေႃႈ ပီႈမီးငိုၼ်းၼႃႇ ပီႈတေၶိုၼ်းတွင်းဝႆႉဝႆႉယူႇၼႃႇ ၼႆ ၶႃႈ ပီႈၵေႃႈ ပီႈၵၢၼ်ၵေႃႈ လႆႈဝႆႉ ဢေႃႈၶႃႈ ၶိုၼ်းထႅင်ႈမဵဝ်းၼိုင်ႈၶႃႈၼႆႉ ၼွင်ႉယိင်းၵၢၼ်သိုဝ်ႉမႆႉပၼ်ပီႈၼႆႉ ၸဵမ်မိူဝ်ႈဝႃး ၸဵမ်မိူဝ်ႈသိုၼ်းၶႃႈ ပႂ်ႉဢဝ်ထႅင်ႈဢၼ်ၼိုင်ႈၶႃႈၼႃႇ ပီႈၼႃႇ ၼွင်ႉယိင်းၵၢၼ်ပၼ်ပီႈထႅင်ႈမဵဝ်းၼိုင်ႈၶႃႈၼႃႇ။ ၵေႃႈၼၼ်ႉလႄႈ ၵေႃႈသုတ်းထၢႆႉမႃး ၼွင်ႉၼႃႈၵေႃႈ ၵၢင်ဝၼ်းၶမ်ႈၼႃႇ။ လႆႈၶႃႈ လႆႈပီႈ။ ဢူဝ်း ယႃႇၼၼ်ႉ ၼၼ်ႉ ၼၼ်ႉ။ ဢၼ်ၼႆႉ ၸွင်ႇပီႈႁူႉၸၵ်းၶႃႈ။ ဢၼ်ၼႆႉ မၢၵ်ႇပိူၼ်ႈ မိူင်းၼႆႉ ပိူၼ်ႈႁွင်ႉ ၶွင်မိူင်းႁဝ်းတႄႉ ပိူၼ်ႈႁွင်ႉဝႃႈ မၢၵ်ႇသူမ်ႈႁူဝ်ၸွၵ်းၼႆၼေႃႈ။ မၢၵ်ႇသူမ်ႈႁူဝ်ၸွၵ်းၼႆၶႃႈ။ မၢၵ်ႇသူမ်ႈႁူဝ်ၸွၵ်းၼႆ ၼေႃႈ။ ပေႃးၵေႃႉၵေႃႈႁၼ်ၵိၼ်ၼႆဝႃႈ ပေႃးမီးၵေႃႉႁၼ်သႂ်ႇ ၵေႃႉလႂ်ၵေႃႈဢဝ်တႄႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၼွင်ႉယိင်းၶႃႈ ပၼ်ပီႈၼႆႉ မႃးလႄႈ ၼွင်ႉလႆႈသႂ်ႇပၼ်ၼႂ်းထူင်။ ဢေႃႈ ၼၼ်ႉၼႃႇ ၼၼ်ႉၼႃႇ။ ၸဝ်ႈမႃးၼွင်ႉယိင်း ၶႃႈ လီ။ ဢၼ်ၸဝ်ႈမႃး မၢၵ်ႇၸွၵ်းၼွင်ႉယိင်းၶႃႈၼႆႉ ၸၢင်ႈသႂ်ႇတဵၵ်းၼႆၼႃႇ။ ဢေႃႈၶႃႈ သႂ်ႇၸိုင်လဵၵ်ႉၶႃႈ ပေႃးပီႈၽၢၼ်ၼွင်ႉၵႂႃႇၵေႃႈ ၼွင်ႉၵေႃႈၸႂ်လဵၵ်ႉၸိုင်လဵၵ်ႉၶႃႈ။ ပီႈမႃးႁၢင်ႈၸႂ်ယႂ်ႇၼိုင်ႈႁူၺ်ႇ ပီႈလႆႈပဵၼ်ၸိူင်ႉၼၼ်ၼႃႇ ၼွင်ႉယိင်းဢိူၺ်း။ ဢၼ်ၼၼ်ႉ ၼွင်ႉယိင်းဝႃႈ မၼ်းၸဝ်ႈၵေႃႈ ၵေႃႈၵၢင်ႈသႂ်ႇ ပေႃးလႆႈၵေႃႈ ဢဝ်တႄႉၼႆႉ ပေႃးဝႃႈၼႃႈၶႄႇၼၼ်ႉ ၶႂ်ႈယၢၵ်ႈၸႂ်ပီႈၼႃႇ။ ဢေႃႈၶႃႈ ပၼ်တႃႇၼွင်ႉယိင်း တေပွႆႇပၼ်ပီႈၼႃႇ ၼၼ်ႉလႄႈ ႁႃသဵင်တၢင်းမၼ်း ႁၼ်ၶႃႈပီႈ။ ပေႃးၸိူင်ႉၼၼ်ၼႆၵေႃႈ ပေႃးပီႈၶိုၼ်းမႃးၼႆ ပီႈၵေႃႈမႃးၶႆႈၼႄၼွင်ႉဝႃႈ မၼ်းၶႆႈပဵၼ်တီႈၼၼ်ႈ ၼွင်ႉၼႃႈ ပီႈၵႂႃႇၵေႃႈၼၼ်ႉၼႃႇ။